မီး။ ဢေႃႈ တီႈၶႃႈ ၵုင်ႇၸဝ်ႈၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃႈ တီႈၶႃႈ ၵုင်ႇၸဝ်ႈႁူၵ်းပႃး တြႃးၵႅၼ်ႇၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃႈ တီႈၶႃႈ ၵုင်ႇၸဝ်ႈၵဝ်ႈပႃး ဢရိယႃႇ သမုတ်ႉတိသင်ႇၶႃႇ လုၵ်ႈႁၵ်ႉတပႄး ၽြႃးပဵၼ်ၸဝ်ႈမျၢတ်ႈၼႆႉ တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု။ ဢေႃႈ တီႈၶႃႈ ၵုင်ႇၽြႃးပဵၼ်ၸဝ်ႈမျၢတ်ႈၵဝ်ႈပႃး ၵုင်ႇတြႃးၵႅၼ်ႇၸဝ်ႈမျၢတ်ႈႁူၵ်းပႃး ၵုင်ႇဢရိယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈၸဝ်ႈၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵူဝ်ယမ် ၶုပ်ႉဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်း သိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ပိုၼ်လၢတ်ႈၸႃႉ ယႃႇၼႅတ်ႈၶီ၊ ပိုၼ်လၢတ်ႈလီ ယႃႇၼႅတ်ႈယုမ်ႇ။ ပိုၼ်ပႂ်ႉမိုဝ်းလပ်းတႃ ၽိူဝ်ႇႁဝ်းငႃး ပိုၼ်ပေႃးတၢပ်ႈ။ ပိုၼ်ႁွင်ႉ ယႃႇၼႅတ်ႈပိုတ်ႇ၊ ပိုၼ်ဢိုတ်း ယႃႇၼႅတ်ႈလူင်။ ပိုၼ်ၵိၼ်ပေႃးဝၢႆး ၽၢႆလူင်ၸင်ႇတေတဝ်။ ပိုၼ်ဝႃႈႁိုဝ် ၼႅတ်ႈယုမ်ႇ ပေႃးၵုမ်ႇမိုင်ႇသုမ်ႇၸွမ်။ ပိုၼ်ပၼ်ႁဝ်းၼေႃႈ လူဝ်ႇႁေႃႇမႅင်ႇပၼ်ပိူၼ်ႈၵိူဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃး ဝၼ်းသိၼ်ဝၼ်းၽြႃးၼင်ႇၼႆ တီႈငဝ်ႈၶၢဝ်ႇၼႃႇလီႇၵွင် မွင်ႇယႃႇမႃႇၵေႃႈ တေလႆႈၸွႆႈၵၼ်ဝူၺ်ႇမဵတ်ႉတႃႇ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈမီးတၢင်းမဵတ်ႉတႃႇ မင်ႇၵလႃႇ ၸႃႇၵ ၸႅၵ်ႇမႅင်ႇၽေၵၼ်လႄႈ လႆႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ၼႂ်းပၢၼ်ပဵၼ်ၵူၼ်း ၼင်ႇႁိုဝ်တေဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇတၢင်းတေဢမ်ႇလီ ၼင်ႇႁိုဝ်တေဢမ်ႇလႆႈ ႁူပ်ႉထူပ်းထိုၵ်ႇၺႃး တၢင်းမိူၵ်ႈတၢင်းလိူင်ႇတေႃႇၵၼ်။ ပေႃးၸိူင်ႉၼင်ႇၼၼ် တီႈငဝ်ႈၶဝ်ႈၼႃႈလီၵွင်မွင်ႇယၢမ်းမျၢတ်ႈမႃး လိူဝ်သေလႆႈဝူၺ်ႇမဵတ်ႉတႃႇ ၽေမဵတ်ႉတႃႇပၼ် ၸဵမ်မၼ်းဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ တေလႆႈဢဝ်သဵင်သီႈၸေႈ မႃးတွႆႇႁႆႈပၼ် ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း လႆႈထွမ်ႇယိၼ်းဢုပ်ႇဢူဝ်းၸူးၵၼ် မဵတ်ႉတႃႇပူတ်းဝၢင်းၶႂၢင်းၽွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်မဝ်ႇၵႃႈ ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်း ယွၼ်းမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ မၼေႃးၵၢမ်ႇႁႂ်ႈၸႅတ်ႈႁႂ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတတြႃးၵဵဝ်ႇၸႃႇ ၽွမ်ႉၽဵင်ႇၽွမ်ႉႁူမ်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈဢဝ်ပိၼ်ႇၸႃႇသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽေ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢမ်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶူပ်းၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႈတေႇၼမေႃး ယင်းၵၼ်ႇတေႃးဝေႇတိၶႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႈတေႇၼမေႃး ယင်းၵၼ်ႇတေႃးဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတႂႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတႂႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇ pañca sīlaṃ dhammaṃ yācāmi, anuggahaṃ katvā sīlaṃ detha me bhante, āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်းလီ ပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ တႃႇပိတ်ႉၸုပၼ်ႇလႄႈ တႃႇဝုၼ်ႇပုၼ်ႈၽွၼ်း တီႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ် မီးတၢင်းၽွမ်ႉၽဵင်ႇ ၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇ တူင်ႉသုင်းသွင်ႇ ထပ်းထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် ၵူႈမိူဝ်ႈၵူႈဝၼ်း ပၢႆးပေႃးလႆႈသၢင်ႈ တႃႇၼပႃႇရမီႇ ဢွၼ်ႁူဝ် ထူဝ်းတၢင်း ႁွပ်ႇလုၵ်ႈၸုင်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီး၊ သီႇလပႃႇရမီႇၵေႃႈ ပွင်ႇဝႃႈ တဵမ်လႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး လွင်ႈႁဵတ်းၽႃႇဝၼႃႇပႃႇရမီႇယဝ်ႉ။ တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဝ်းၶႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ယၢင်ႈၵႂႃႇပႆၵႂႃႇ ႁဵတ်းဢၢင်ႈသၢင်ႈပွင် ၼႂ်းၸၢတ်ႈၼႆႉပၢၼ်ၼႆႉ ႁဝ်းတေလႆႈဝႄႈတၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈၼၼ်ႉၵေႃႈ ႁဝ်းၶႃႈၵေႃႈ တေလႆႈယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆႉ ၼႃႈၵၢၼ်ၼႃႈႁိူၼ်းႁဝ်းၵေႃႈ တေလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇသေလႄႈ မေႃတေႁဵတ်းဢၢင်ႈသၢင်ႈပွင် တႃႇၼ ပွင်ႇဝႃႈ တၢင်းမၢၵ်ႈမီး ၵုသူဝ်ႇၽွၼ်းလီ တေလႆႈႁပ်ႉၶၢမ်ႇ ၸႂ်ႉၸၢမ်း ၵူႈၸၢတ်ႈၵူႈပၢၼ်။ သႃႇထု ဢၼုမေႃးတၼႃႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆးၶႃႈ။ ၼႂ်းဝၼ်းမိူဝ်ႈၼႆႉ မိူဝ်ႈၼႆႉ ဝူင်ႈၼႆႉ ပဵၼ်ဝူင်ႈလိုၼ်းသုတ်းယဝ်ႉ။ ပေႃးၸိူင်ႉၼင်ႇၼၼ် ပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈ တီႈဝၼ်းၸၼေႇ ဝၼ်းသဝ် တီႈ 1 လိူၼ် 4 မႂ်ႇ 3 ၶမ်ႈ တေႃႇပေႃးထိုင် ဝၼ်းတၼင်းလႃႇ ဝၼ်းၸၼ် တီႈ 5 လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ၽွင်းယၢမ်းတႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵူၼ်းဢမျႃးတင်းၼမ် ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းမိူင်းၵူၼ်းယူၼ်း တႃႇတီႈတေလႆႈသၢင်ႈပႃႇရမီႇ ၼႂ်းပၢၼ်ၵူၼ်း ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးၸဝ်ႈႁဝ်းၶႃႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ တႃႇတီႈတေဝိၼ်ႇဝၢႆႇၵႂႃႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇပႃးၵၼ် တေၵႂႃႇတင်းၼမ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ် 4 မႂ်ႇ 5 ၶမ်ႈၼၼ်ႉ ၵူၼ်းၵေႃႈၵႂႃႇၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တႃႇဢွၵ်ႇႁူင်းတၢၼ်း လူႇၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၵိၼ်ၼမ်ႉသုင် ၼမ်ႉၼုမ်ႇ ၵၢမ်ႇဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် သပိတ်ႉ သၢင်ႇၵၢၼ်း ၸွမ်းၵၼ် ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈ တေလႆႈႁဵတ်းဢၢင်ႈသၢင်ႈပွင် သၢင်ႈပႃႇရမီႇဝႆႉ ပဵၼ်တႃႇၼပႃႇရမီႇ တၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် လႆႈႁဵတ်းဢၢင်ႈသၢင်ႈပွင်ဝႆႉ ၵေႃႈတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 26 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 14 ၶမ်ႈ လိူၼ် 3 ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ မိူဝ်ႈၼႆႉ ပဵၼ်လိူၼ် 3 လပ်း လိူၼ်လပ်း ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တီႈၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ သင်ၸိူင်ႉၼင်ႇဝႃႈ ၽူႈၼၼ်ႉၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၼင်ႇႁိုဝ်တေလီသွၼ်ႈတွၼ်းသေၵဝ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ယူႇဝၢၼ်ႈလႂ်မိူင်းလႂ် ၶမ်းလႂ်မိူဝ်ႈလႂ်သေတႃႉၼႆၵေႃႈ ၼင်ႇႁိုဝ်တေလႆႈယူႇလီမၢၵ်ႈမီးတူဝ်ႈတွၼ်းၼၼ်ႉတႄႉ လိူၼ်လပ်းၶိူဝ်းတႆး ပိူၼ်ႈလႄႇၵၼ် တႃႇဝုၼ်ႇပုၼ်ႈၽွၼ်း တီႈၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တေႃႉၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ် ပဵၼ်ၽူဝ်ပဵၼ်မေး သိုဝ်ႉဢုတ်ႉၸႃႇပိတ်ႉၸေး ၵႃႈၶၼ်တၢၼ်ႇၽူဝ်ယႂ်ႇလူင် ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆး တီႈၸႃႉႁဵၼ်းႁူႉပၢႆး ႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုၵ်း လွင်ႈၵျွၵ်း လွင်ႈၵႃႉ ပၢၼ်ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်လပ်း ပိူၼ်ႈလႄႇၵၼ် တီႈၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ လိူၼ်လပ်းၶိူဝ်းတႆးႁဝ်း တီႈပိူၼ်ႈလႄႇၵၼ်ၼၼ်ႉၵေႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ ပၢႆဢမ်ႇပေႃး ပိူၼ်ႈလႄႇၵၼ် တႆႈတဵၼ်း တႆႈဢၢင်ႈ တႆႈဢၢင်ႈ တႆႈတဵၼ်း ၵမ်ႈၼမ်ၼမ် လႄႇၵၼ် ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈယဝ်ႉ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈ ဢယွႆႇႁဝ်း လႆႈသႂ်ႇတီႈလႅမ်တဵၼ်းသေလႄႈ ၵူႈၵႆႈၽႆးၸပ်းတဵၼ်းတႆႈ ၽူႈၼၼ်ႉၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉၵေႃႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ်ၵေႃႈ မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈ တေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း လႆႈလူႉလႆႈသုမ်း ၽူႈၼၼ်ႉၸဝ်ႈၼၼ်ႉ ပႃးၼၼ်ႉၵေႃႈ တေလႆႈပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ် ဢမ်ႇဝႃႈတူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၸွမ်းၵႄႈၵၢင်ၼႃႈၵၢၼ်လႂ်သေတႃႉၼႆၵေႃႈ တၢင်းပဵၼ်ယူႇ တေလီသေဢွၼ်တွၼ်းသေၵဝ်ႇ ပိူၼ်ႈဢိုပ်းႁဝ်းလႆႈၵိၼ် ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈမျႃႉထွၵ်ႈမျွၵ်ႈပၼ်လႄႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရေႇ။ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်တႆႈတင်းၼမ်လႄႈ လႄႇၵၼ်ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႉ မၢၵ်ႇၶွၼ်မၢၵ်ႇႁၢၼ်မေႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တေလႆႈမႃးၸွမ်းတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ပႃး မိူဝ်ႈၼႆႉတႆႈပႅတ်ႈၼေႃႈ။ ပေႃးပဵၼ်လိူၼ် 3 ၼႆႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၶႃႈဢေႃႈၼေႃႈ။ ၵူၺ်းၼႃႇဝႃႈ လိူၼ် 3 တႄႉ သုတ်းသဵင်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ ၶိူဝ်းတႆးႁဝ်း ပွၵ်ႈတွင်ႇႁူး ပိူၼ်ႈလႄႇၵၼ် မီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈယုၵ်ႉယွင်ႈ ၽိုၼ်ၶူး ပွၵ်ႈတွင်ႇႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းယူႇတီႈႁိူၼ်း ဢမ်ႇလီတီႈၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ယုၵ်ႉၵီႈတူၵ်းသႂ်ႇၼင်ႇပၢတ်ႈသွင်ၸိုဝ်ႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ၵႂႃႇယူႇတီႈမႂ်ႇ ၼႃႈၵၢၼ်ယုပ်ႈယွမ်းဝႃႈ ၽူဝ်မေးလႆႈၽိတ်းမေႃးမေးၵၼ်ဝႃႈ ၵဝ်ထၢမ်ပႅတ်ႈမႂ်း မႂ်းထၢမ်ပႅတ်ႈၵဝ်ဝႃႈ လႆႈပဵၼ်ႁၢင်ႈပဵၼ်မၢႆဝႃႈ ၼႃႈႁိူၼ်းတႃယေး ၼႃႈၵၢၼ်တႅၵ်ႇယၢႆႈယုင်ႈယၢႆႈဝႃႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵႃႇလၵိၼီႇ မၼ်းပၼ်တၢင်းၶိုၼ်ႈယႂ်ႇတူဝ်ႈတွၼ်းၶွင်ႁဝ်း မိူဝ်ႈၼႆႉ ဢမ်ႇလီၶၢႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃး ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမွႆးလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတီႈၸႃႉ ၶၢမ်ႇသၢင်ႇၺၢပ်ႇၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတီႈၸႃႉသိုဝ်ႉမႃႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ပၢႆဢမ်ႇပေႃး ၸိူဝ်းၸႃႉလႆႈတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ဢၢပ်ႇၼမ်ႉမွၵ်ႇၶွၼ်မၢၵ်ႇႁၢၼ် 108 မိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ ဢီႈသင်တီႈမၼ်းဢမ်ႇလီ သုတ်းတွင်တိူင်ႇ ၵၢဝ်ႇဢွၵ်ႇမႃးပဵၼ်ဝႃႇၸႃႇၼမ်ႉၵႂၢမ်း ၵႂၢမ်းလီၵႂၢမ်းမျၢတ်ႈ ၵႂၢမ်းလီၵႂၢမ်းမျၢတ်ႈသေလႄႈ ႁႂ်ႈမၼ်းႁူင်ႁၢႆ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉမွၵ်ႇၶွၼ်မၢၵ်ႇႁၢၼ်ပေႃႉ မွၵ်ႇၶွၼ်မၢၵ်ႇႁၢၼ်မေႈ မွၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃး ၸွမ်းတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မိူဝ်ႈၼႆႉ ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ယူႇၽၢႆႇၶႂႃမိုဝ်း။ မိူဝ်ႈၼႆႉ တႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်းၶႃႈ။ ယဝ်ႉၵေႃႈ တႃႇတေတႆႈဢဝ်ၶိုၼ်း တဵၼ်းၸုမ်းလဵဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေပွင်လေႃးၵၼ် တႆႈဢဝ်ၶိုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 4 မႂ်ႇၶိုၼ်ႈ 2 ၶမ်ႈ တႃႇဝုၼ်ႇပုၼ်ႈၽွၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈႁွင်ႉဝႃႈ တႆႈသူးတွင်းတိူင်ႇဢဝ် တီႈပဵၼ်မင်ႇၵလႃႇ ပထၼႃႇ လွင်ႈတၢင်းယူႇလီၼႄႇ လွင်ႈတၢင်းမၢၵ်ႈမီးၼႄႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၼႄႇ လွင်ႈတၢင်းႁၵ်ႉတၢင်းပႅင်းၼႄႇ လွင်ႈႁႂ်ႈႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီၼႄႇ ၼႃႈၵၢၼ်တီႈလီၼႄႇ ႁႂ်ႈႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီလီၼႄႇ ပၢၼ်ပဵၼ်ၵူၼ်းႁဝ်း ႁႂ်ႈႁဝ်းလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၼႄႇ ႁႂ်ႈႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူတေႃႇႁဝ်းၼႄႇ ယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ဢမ်ႇမီးၽႂ်လႂ် တႃႇတေႁဵတ်းၽေးၶဵၼ် ဢၼ်ႇတရႄႇႁၢင်ႈႁဝ်းၼႄႇ။ သူးတွင်းတိူင်ႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ။ ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵိူတ်ႇပီမႃႉၶမ်း လႆႈတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပီမႃႉၶမ်း ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႉဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႈဢႃႇယုဝႃႇသၢၵ်ႈ တိုၵ်ႉယူႇၼႂ်း 24 25 မီးတၢင်းဢၼ်ႇတရႄႇ ၼႂ်းပၢၼ်ပဵၼ်ၵူၼ်းၼႆလႄႈ ၵၢမ်ႇၸတႃႇဝႃႇသၼႃႇ ဝဝ်းမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်ႁဝ်းတေဢမ်ႇလႆႈလူႉသုမ်း ၼင်ႇႁိုဝ်ႁဝ်းၶဝ်တေဢမ်ႇလႆႈ တူၵ်းတၢင်းတုၵ်ႉၶယၢပ်ႇၵိၼ်း ဢမ်ႇဝႃႈၵႃႇယ ဝၸီႇ မၼေႃးၵၢမ်ႇႁဝ်းၵေႃႈယဝ်ႉ။ ပေႃးထိုင်လိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ် လွႆပႅတ်ႇ သုၵ်ႈပႅတ်ႇ ထူၺ်ႈပႅတ်ႇ ထုတ်ႇပႅတ်ႇ ထွၼ်ပႅတ်ႇ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ၸိူဝ်းၸႃႉတေလႅၵ်ႈလၢႆႈ ပေႃးသၢင်ႈၵျၢၼ်ႇလႅၵ်ႈလၢႆႈယဝ်ႉၼႆၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၵေႃးၸႃႇ 1387 ၶု တေယဵပ်ႇယၢင်ႈၶဝ်ႈၵႂႃႇပဵၼ်ပီမႃႉၶမ်း ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႉဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉၵေႃႈ ယႃႇပေလႆႈထၢင်ႇလဵၵ်ႉ။ ထိုင်လိူၼ်လပ်းမႃး ႁႂ်ႈလႆႈတႆႈပႅတ်ႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းတေဢမ်ႇလႆႈလူႉသုမ်း ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ဢမ်ႇဝႃႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇမီးတၢင်းၼႃႈလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျၢတ်ႈ ႁဵတ်းၼႅတ်ႈႁႃၼႅတ်ႈ ၼင်ႇႁိုဝ်ႁဝ်းၶႃႈတေမျၢတ်ႈတေမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ႁဝ်းၶႃႈၵႅတ်ႇၶႄႁႄႉၵင်ႈ တႆႈပႅတ်ႈဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈတႆႈပႅတ်ႈၵၼ်ယဝ်ႉၵေႃႈ ပေႃးသွၵ်ႉၵျႃႇ ဝၼ်းသုၵ်း တီႈ 28 တႆႈဢဝ်ၶိုၼ်း သူးတွင်းတိူင်ႇၼေႃႈ ပထၼႃႇတၢင်းယူႇလီၼႄႇ ပထၼႃႇလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႄႇ ပထၼႃႇတႃႇတေလႆႈႁူပ်ႉထူပ်းၺႃး ၸူႉႁၵ်ႉတီႈလီ ၵေႃႉႁၵ်ႉတီႈလီ ၽူဝ်တီႈလီ မေးတီႈလီ ပေႃႈမႄႈတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေလႆႈၶွႆႈ တေလႆႈၸွႆႈႁႂ်ႈပီႈၼွင်ႉတႆး မေႃႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵတ်းမေႃယူႇၸွမ်းလႆႈ မႆႈၵေႃႈမေႃယူႇၸွမ်းပဵၼ် ၽေးၶဵၼ်ၵေႃႈမေႃငိူင်ႉဝႄႈ ၼႂ်းၵႄႈၵၢင်လေႃးၵ ဢမ်ႇဝႃႈ ၺႃးၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁႂ်ႈပီႈၼွင်ႉတႆးလႆႈလီလႆႈၵျႃႉ ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႆႈပႅတ်ႈ ဢယၢင်ႇတိမ်ႇလီ ဢဝ်ပႅတ်ႈသဵင်ႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ တႃႇတေလႆႈပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇႁဝ်းၶႃႈတေႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် ပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ တၼ်းၶိုတ်းယူႇၼေႃႈ။ မိူဝ်ႈၼႆႉပဵၼ်ဝၼ်းတီႈ 26 ယဝ်ႉၶႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝၼ်းယဝ်ႉ ၵူႈၼႃႇရီႇၵွင်မွင်းယၢမ်းယဝ်ႉ။ မိူဝ်ႈၼႆႉ 26 ယဝ်ႉ လိူၼ်ၼႆႉမီး 28 ဝၼ်း ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ပေႃးတေၵႂႃႇတီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းၸွမ်တွင်း ၼႂ်းလွႆတဝ်ႈ မီးႁဵတ်းတီႈၶႃႈ ပီႈၼွင်ႉၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၶူဝ်းၵႆႇ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၶူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႈ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်ၵၼ်ဢဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၶူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ တီႈသႅင်ႇပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး ၶၢႆၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၶူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇၶူဝ်းၵႆႇ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၸူမ်းၼႃႇပေႃႈၸေးလေး မိူဝ်ႈလဵဝ်ႁဝ်းဢမ်ႇလႆႈၵႂႃႇပုၵ်ႈၸေႃႇၵႆယဝ်ႉၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ႁဝ်းၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ဢမ်ႇၼၼ် ပိူၼ်ႈႁွင်ႉဝႃႈ ၸဝ်ႈမိူင်းမႄႈမႃးလႆး ပေႃးပဵၼ်ၵႂၢမ်းတႆး ပီႈၼွင်ႉႁဝ်းၶႃႈၼေႃႈ တၢင်းထႆးတၢင်းယူၼ်း ပိူၼ်ႈတေႁွင်ႉဝႃႈ သၢၼ်ၸဝ်ႈပေႃႈမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉ ပေႃးႁဝ်းၺႃးတၢင်းသၢမ်ၽႄ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆးၵေႃႈ ငွၵ်းၵႂႃႇၽၢႆႇတၢင်းတူၵ်းသေလႄႈ ၵႂႃႇတိၵ်းတိၵ်း ႁဝ်းၵေႃႈတေႁၼ်သႅင်ႇထွပ်ႉပႃႇပိူဝ်ႇ တီႈယူႇၸမ်ၸမ် တၢင်းသၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၼႃႇ ပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ်ၼၼ်ႉၶႃႈ။ ပီႈၼွင်ႉမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၼႆႉပဵၼ်ပွၵ်ႈတေႃႇႁူးဝၼ်းပုတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းပွၵ်ႈတေႃႇႁူးဝၼ်းပုတ်ႉၶႃႈ။ ဝၼ်းပွၵ်ႈတေႃႇႁူးဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇ တေလႆႈၽႄပဵၼ်သွင်ၽၢၵ်ႇ ပီႈၼွင်ႉႁဝ်းၶႃႈ။ ပေႃးၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပီႈၼွင်ႉတႆးႁဝ်းႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း ဢမ်ႇၼၼ်ႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉထိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ ၺႃးဝၼ်းပွၵ်ႈတေႃႇႁူး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ် သီပိူင်မၢၵ်ႇၸွၵ်းလႄႈသီၶမ်း ၼင်ႇႁိုဝ်ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီလႅင် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ႇၸႂ် သီလမ် သီမူၼ်ႇထဝ်ႈ မူၼ်ႇၼုမ်ႇ သီၼမ်ႉထၢၼ်ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ် သီၶွင်ႇ သီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သီသွမ်ႇထဝ်ႈသွမ်ႇၼုမ်ႇ ၵူၼ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼေႃႈ။ ပေႃးပဵၼ်ပွၵ်ႈတေႃႇႁူးၵၢင်ဝၼ်း ၵိူတ်ႇၺႃးဝၼ်းပွၵ်ႈတေႃႇႁူးဝၼ်းပုတ်ႉၼၼ်ႉၼေႃႈ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ဝၼ်း။ ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇ သီပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၼမ်ႉထၢၼ်ၼမ်ႉသၵျႃး သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ။ ၸႂ်ႉသီၶၢဝ် သီလမ် သီၶဵဝ် သီလိူင် ၼုမ်ႇၵေႃႈလႆႈလီၶႃႈ။ ပုၵ်ႈတွင်ႈႁူးၵၢင်ဝၼ်းၼၼ်ႉတႄႉ လႄႇၵၼ်ၵႂႃႇသိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇသိုဝ်ႉၺႃးဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႈတွင်ႈႁူးၵၢင်ၶိုၼ်းယႃႇႁူး။ ပုၵ်ႈတွင်ႈႁူးၵၢင်ၶိုၼ်းယႃႇႁူး ၵႂႃႇသိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် မၼ်းတေထုၵ်ႇ မၼ်းတေထွၵ်ႇ မၼ်းတေမျွၵ်ႈ မၼ်းတေပၼ် ၵူၼ်းတင်းၼမ် ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ် သၢမ်ပူး မိူဝ်းတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်း ဝဵင်းႁႅင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်း သႅင်ႇၼမ်ႉမၼ်း ပေႃတထေႃး သႅင်ႇၵဝ်ႇ ၸပ်းၵၼ်တင်း သႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵၼ်ဝႆႉ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၸၢႆးၵၼ်ႇတမႃႇ ယဝ်ႉၵေႃႈ ၼၢင်းၼိင်ႉ ယူႇဝၢၼ်ႈႁၢင်လွႆ ပီႈၼွင်ႉဝၢၼ်ႈႁၢတ်ႇ ဢေႃႈ ပီႈၼွင်ႉဝၢၼ်ႈႁၢတ်ႇ ဝဵင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁႃႈၶၼ် ႁူၵ်းပျႃး 56 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးၸမ်ပီ ဢေႃႈ ပီႈၼွင်ႉဝၢၼ်ႈၼႂ်းသွႆ မိူင်းမႄႈႁွင်ႈသွၼ်ၶႃႈၼႆႉၼေႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉဝၢၼ်ႈၼႂ်းသွႆ မႄႈႁွင်ႈသွၼ်ၶႃႈ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းဝၢၼ်ႈၵုင်းမႆႉသၵ်း မိူင်းမႄႈႁွင်ႈသွၼ်ၶႃႈ ၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၼၢႆးၶျတ်းၽူင်း သၢႆထဝ်ႈဝၼ်း ယဝ်ႉၵေႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇမႃးထႅင်ႈ 100 ဝၢတ်ႇ လူႇၵၢပ်ႈဢၢပ်ႈဝႆႈ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃး ၵဵဝ်ႇၸႃး လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ပဵၼ်ဝုတ်ႉထုငိုၼ်း 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၵမ်းတေမႃးၽတ်းႁေႃးပၼ်ထႅင်ႈ ၵိုတ်းထႅင်ႈတင်းၼမ် ပီႈၼွင်ႉႁဝ်းၶႃႈ ထွမ်ႇတဵဝ်းငဝ်း ထွတ်ႈထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး လိူၼ် 3 လပ်း တီႈႁူပ်ႉထူပ်းၺႃးၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇၵဵဝ်ႇ ပိူဝ်ႈပႅတ်ႈၵၼ်ၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈပိုတ်ႇၽုၺ်ႇပၼ် ပလိၵ်ႈလူင်ၼႂ်း 11 သုၵ်ႈ ဢၼ်ၼႆႉတေဢဝ်သုၵ်ႈထီႉသၢမ် ၵရၼီႇယမႅတ်ႉတႃႇသုၵ်ႈ ႁႂ်ႈမႅတ်ႉတႃႇသုၵ်ႈ သီၶတ်းသီသူၺ်ႇလၢင်ႉပၼ် ၵႃႇယ ဝၸီႇ မၼေႃးၵမ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ပလိၵ်ႈလူင်ၼႂ်းသုၵ်ႈထီႉသၢမ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး မီးသႅင်ၾႆးထွင်ႇ ပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်း လႆႈလွႆးပႅတ်ႈယဝ်ႉ ႁႂ်ႈႁူပ်ႉထူပ်းတၢင်းႁိူင်းပိူင်းသႂ် ယူႇတီႈလႂ် ဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈ ႁႂ်ႈပီႈၼွင်ႉတႆး မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလုၵ်ႈလၢၼ်ပီႈၼွင်ႉတႆး တင်းၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေး လႆႈပဵၼ်ပေႃႈၶမ်းမႄႈၸၢင်ႈ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈတူဝ်ႈတွၼ်း ၵူႈၸဝ်ႈၵူႈပႃးၶႃႈ။ သျႄးပၼ်ၼမ်ၼမ်ၶႃႈ။ ထွမ်ႇယိၼ်းၸွမ်းၵၼ် သႃႇထုၸွမ်းၵၼ်သေၵမ်းၶႃႈဢေႃႈ။ ပလိၵ်ႈလူင် မဵတ်ႉတသုတ်ႉတ ပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi devānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, သဗ္ဗေႇ ဥဇူ စ သုဟုဇူ စ သုဝစော စ သမုဒု အနတိမာနိ သန္တုသကော စ သုဗလော စ အပ္ပကိစ္စော စ သလဝကဝတ္တိ သန္တိန္ဒြိယော စ နိပါကော စ အပ္ပဂဗ္ဗော ကုလေသွနနုကိတ္တော နာ ဇ ကုတမသရေ ကိဉ္စိ ယေန ဝိညူ ပရိဥပဝတေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတတာ။ ယေ ကေ စိ ပ န ဗုတ္တတိ တသ ဝါ ထဝရဝ နဝသေသ တီဃာ ဝါ ယေဝ မဟန္တာ မဇ္ဈိမာ ရစ္ဆကာ အနုဂဒုရာ တိဋ္ဌာ ဝါ ယေဝ အတိဋ္ဌာ ယေဝ ဒူရေ ဝသန္တိ အဝိဒူရေ ဘူတာ ဝါ သမ္ပဝေသိ ဝ သဗ္ဗသတ္တာ ဘဝန္တု သုခိတတာ။ န ပရော ပရံ နိကုပ္ပေတ နာတိမဉ္ဇေတ ကတစိ န ကိဉ္စိ ပျရောဇနာ ပဋိဃစိည န ညမဉ္ဇသ တုက္ခမိစ္ဆေယ။ မာတာ ယထာ နိယံ ပုတ္တံ အာယုသာ ဧကပုတ္တမနုရက္ခေ ဧဝံပိ သဗ္ဗဘူတေသု မာနသံဘဝယေ အပရိမာဏံ။ မတ္တေသ သဗ္ဗလောကဿမိ မာနသံဘဝယေ အပရိမာဏံ ဥဒ္ဓံ အဓော စ တရိယံ စ သမ္ပတံ အဝေရမသပတံ။ တိဋ္ဌံ စရံ နိသိဏ္ဏော ဝ သယာနော ယာဝတဿ ဝိတမိတ္တော ဧတံ သတိံ အဓိဋ္ဌေယ ဗျာမ မတ္တံ ဝိဟာရမိထမဟု။ တိဋ္ဌံ သ နုပကမ္မ သီလဝါ ဒဿနေန သမ္ပန္နော ကာမေသု ဝိနယကေတံ န ဟိသာ တုဂ္ဂပ္ပသေယ ပုဏရေတိ။ မတ္တသုတ္တံ နိဋ္ဌိတံ။ သာဓု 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 သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုထမ်း ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽေ သျႄးပၼ်ပႃး တီႈလႆႈမီးတၢင်းၵဵဝ်ႇၸႃး ၶတ်းၸႂ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၶတ်းၸႂ်ယိူၼ်ႉၵၼ်ႈ လွင်ႈယိူၼ်ႉၼိူဝ်ႉယိူၼ်ႉပႃ ၼႂ်းဝၼ်းသိၼ်ဝၼ်းၽြႃး ဢၼုမေႃးတၼႃႇ သႃႇထုၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢၼ်ႁဝ်းၶႃႈ ပုၵ်ႈၸေႃႇတဵၼ်းမႃး ၵူႈလိူၼ်လိူၼ် ဢၼ်လႆႈၼမ်ႉတွၼ်းၽွၼ်းလီမၼ်းၼႃႇၶႃႈ။ ဢေႃႈ တေၵႂႃႇဢွၵ်ႇၵႃးလမ်းထီႉသွင်ၼႆႉ ၶႂ်ႈထၢမ်တူၺ်း ပေႃႈၸေးလေး ဝၼ်းလီဝၼ်းထူၼ်ႈ မီးဝၼ်းလႂ်ၽွင်ႈၶႃႈ။ ပေႃႈၸဝ်ႈႁိူၼ်း ပေႃႈလဵင်ႉ ၵိူတ်ႇဝၼ်းသင်လႃႇ။ ဝၼ်းပုတ်ႉဢေႃႈ။ ၽွၵ်ႈထွင်ႁူ ဝၼ်းပုတ်ႉၼေႃႈ။ မႄႈမၼ်းလူး။ ဝၼ်းပုတ်ႉမိူၼ်ၵၼ်ၶႃႈ။ ပုတ်ႉမိူၼ်ၵၼ်ၼေႃႈ။ တေၸႃႉသိုဝ်ႉလႆႈ ဝၼ်းထီႉ 28 ၼႆႉ ၸွင်ႇတၼ်းႁိုဝ်လုၵ်ႈ။ တၼ်းၼေႃႈ။ ဝၼ်းထီႉ 28 ၼႆႉ လႆႈလီၼႃႇ။ ဢေႃႈ ဝၼ်းထီႉ 28 လႆႈလီၼေႃႈ။ ဢေႃႈၶႃႈ။ ၵူႈပွၵ်ႈၵႂႃႇပုၵ်ႈၸေႃႇတီႈလႂ်လႃႇလုၵ်ႈ။ မိူဝ်ႈၵွၼ်ႇၵွၼ်ႇၵႂႃႇပုၵ်ႈၸေႃႇတီႈဝတ်ႉၽြႃးသိၼ် မိူဝ်ႈလဵဝ်တႄႉ မႃးပုၵ်ႈၸေႃႇတီႈဝဵင်းၵုမ်ၵၢမ်ၼႆႉဢေႃႈ။ ႁူႉတီႈယဝ်ႉၼေႃႈ။ ဢေႃႈ ႁူႉဢေႃႈၶႃႈ။ ပုၵ်ႈၸေႃႇမႃးၵႆ လႆႈၶၢဝ်းတၢင်း 6 ပီယဝ်ႉၶႃႈ။ လုၵ်ႈၸႃႉတီႈမိူင်းလႂ်လႃႇၼႆႉလုၵ်ႈ။ တၢင်းႁေႃၶႆႈႁၢင်ႈငၢႆႈဢေႃႈ။ ဢေႃႈ လူဝ်ႇ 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 လီ လီ ႁဵတ်းတေႃႇၵေႃႈမႃးၼႃႇ ႁၵ်ႉၵၼ် ပႅင်းၵၼ် မဵတ်ႉတႃႇ ဢီးလူတေႃႇၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇလီမၢၵ်ႈမီး ၸူမ်းၸွမ်း ဢွၵ်ႇဝၼ်းတၢင်းၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ။ ၵေႃႈႁၼ်ၼမ်ႉတွၼ်းၽွၼ်းလီၼႃႇ ၶၢဝ်းတၢင်း 6 ပီၵေႃႈ လႆႈၵႃးသွင်လမ်း ဢဝ်တႄႇၵႂႃႇဢွၵ်ႇလမ်းထီႉသွင်ၶႃႈ။ တိတ်းတၢမ်းပေႃႈၸေးလေး ၵူႈဝၼ်းဝၼ်းၶႃႈ။ လႆႈ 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 သျႄးပၼ်ပႃး ၸႃႇၵႃႉပၼ် ပီႈပီႈၼွင်ႉၼွင်ႉ မိတ်ႈသူၺ်ႇတႆးၵေႃႉပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင်လုၵ်ႈ ယိၼ်းလီၸူမ်းၸွမ်းၼႃႇ။ ဢေႃႈၶႃႈ ဝၼ်းထီႉ 28 ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူင်းပူႇ မိူင်းပေႉ မိူင်းၵူဝ်ႇ မိူင်းလဵၼ်း ပီႈၼွင်ႉပုင်းထုၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆး ႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆး ႁူမ်ႈႁွမ်းပွင်လႆႈ တီႈလဵၼ်းႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းလူင်းဝဵင်းၵဵင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်းႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်းႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးဢေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၼႆႉၼေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတူၵ်းသိူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸၸတၵႃႇ။ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ၶႃႈဢေႃႈၼေႃႈ။ ႁွတ်ႈၽႅဝ်ၶႃႈႁဝ်းၶႃႈ ယဝ်ႉ ယႃႇၶေႇၶျႃႇ တႃႇတီႈတေလႆႈသၢင်ႈ တႃႇၼပႃႇရမီႇၸွမ်းၵၼ်ၶႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸိုဝ်ႈဝႃႈ ပေႃႈလုင်းလႅင်ၶႃႈ။ ဢၼ်ၼႆႉၵေႃႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လုၵ်ႈလၢင်းလုၵ်ႈလၢၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ယဝ်ႉၵေႃႈ လႆႈႁူမ်ႈလူၺ်ႈ ၸၢႆးၼၢၼ် ၼႃႇၵတေႇၼ ယဝ်ႉၵေႃႈ လုၵ်ႈယိင်း ၸိုဝ်ႈဝႃႈ ဢႃႇတိတ်ႉတယႃႇ ၶိူဝ်းႁိူၼ်းပိူၼ်ႈဝႃႈ သၢႆမီး ယဝ်ႉၵေႃႈ လုၵ်ႈၸၢႆး ၸၢႆးပီႇယႃႇ ၶိူဝ်းႁိူၼ်းၵေႃႈ သၢႆမီး ယဝ်ႉၵေႃႈ မႄႈၶမ်းလီ ၼွင်ႉလဵၵ်ႉ ယဝ်ႉၵေႃႈ လုၵ်ႈၸၢႆး ၸၢႆးလႅင် ၶိူဝ်းႁိူၼ်းပိူၼ်ႈ သၢႆမီး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 306 ၶၼ် 360 ဝၢတ်ႇ ႁူမ်ႈႁွမ်းပွင်ဝႆႉ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်း ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉဝၼ်းတီႈ 26 ယဝ်ႉ ၵိုတ်းထႅင်ႈ 2 ဝၼ်းၵႃႈၼၼ်ႉၵူၺ်း တီႈတေႁူမ်ႈႁွမ်းပွင်လႆႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉပီႈၼွင်ႉလႆႈႁူမ်ႈႁွမ်းပွင်ဝႆႉတီႈၵျွင်းဝတ်ႉၽြႃးသိင်ၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ၼၢင်းဢူၼ်း ၵႃႇတိပ်ႉ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ဝတ်ႉထုငိုၼ်း 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈပထိပ်ႉ မႄႈပူဝ်ႇၶႅၼ် ယဝ်ႉၵေႃႈ ဝႃႈတီႈလွႆႉတီႈယိင်း လုင်းထီႇဝႃႇ ၶိူဝ်းႁိူၼ်းပိူၼ်ႈဝႃႈ ၵႅဝ်ႈမၢင်ႇမီးသပ်း လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင် 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈထွင်း ယဝ်ႉၵေႃႈ မႄႈတႃႇ တႃႇၸုမ်ႇပႃႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ပီႈၼွင်ႉတၢင်း မႄႈသလဵင်းၶႃႈ ၼႆၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ မႄႈထဝ်ႈယၢႆးမွၼ်း ၼၼ်ႇတ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ႁူမ်ႈလူၺ်ႈမွၵ်ႇယၢၵ်ႈၶဝ်ႈတႅၵ်ႇ ၽယွင်းတႅင်ႇ ပီႈၼွင်ႉတၢင်းတူၼ်ႈပဝ်ႇ သၼ်ၵမ်ႇပႅင် ၵဵင်းမႆႇ ယူႇဝၢၼ်ႈၸၼ်ယႃႇလၵ်းၼႆၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 102 ၶၼ် ၵဝ်ႈပျႃး 129 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ် ဝတ်ႉထုငိုၼ်းတႄႉ တေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းလ ဝၼ်းၸၼ်ထီႉ 3 တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ။ တႃႇဝုၼ်ပုၼ်ႈၽွၼ်း ၼႃႇမၸိုဝ်ႈသဵင် တီႈဢမ်ႇပႆႇလႆႈၽတ်းႁေႃး တီႈဢမ်ႇပႆႇလႆႈဢၼုမေႃးတၼႃႇ မဵတ်ႉတႃႇမင်ႇၵလႃႇပၼ်တႄႉ ယႃႇပေၸႂ်လဵၵ်ႉၶေႃးၶူမ် ဝၢႆးပွႆးၵေႃႈတေမႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇတီႈၵျွင်းႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႂၢႆႇ ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ ယူႇၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး တီႈပဵၼ်ၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ပီႈၼွင်ႉမိူင်းတႆးၼေႃႈ တၼ်းယူႇၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈလၢင်းၶိူဝ်းၶႃႈ။ တၢင်ႉယၢၼ်းလႃႈသဵဝ်ႈၵေႃႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ပေႃးယဵပ်ႇယၢင်ႈၶဝ်ႈၼႂ်းလိူၼ်သီႇ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႉၵၼ် တေၸႃႉႁဵတ်းလႅင်း ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးပဵၼ်လိူၼ်သီႇ ပဵၼ်လိူၼ်ၵူပ်ႉၼေႃႈ လိူၼ်မင်ႇၵလႃႇ မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၵေႃႇတင်ႈပုၵ်းတင်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေတၢင်ႇထီးၵွင်းမူးၸႃႉ ၸိူဝ်းၼႆႉ လိူၼ်သီႇၼႆႉ ထွမ်ႇယိၼ်းၵူႈဝၼ်းၼေႃႈ တေမႃးသပ်းလႅင်းၼႄပၼ်ၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈႁိူၼ်းၼႃႈဝၢၼ်ႈ ၶွၼ်ႇၽႂ်ပၢႆႈႁွင်ႉ ၶွၼ်ႇၶွၼ်ႇၵေႃႈဢမ်ႇမႃး ၽီၵိၼ်ၽီဢေႃႈ ဢမ်ႇလီမီးမၢတ်ႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ တႃႇပုၼ်ႈၽွၼ်းႁဵတ်းလႅဝ်ႉ ပဵၼ်ပုၼ်ႈၽွၼ်းလီ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် မိူဝ်ႈၽုၵ်ႈလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ။ ပဵၼ်ဝၼ်းတေသၼ်ထီႇယၢမ်း ၽုၺ်ႇသႅင်ၵႃႉၶၢႆၶူဝ်း ၵုၼ်ႇလွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈဢဝ်ၶိုၼ်း တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်ႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼၼ်ႉၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူဝ် ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ပၵ်းပိူင်ယိူင်းမၢႆ တီႈလႆႈၶျႃႉတမ်းဝႆႉယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူပ်ႉထူပ်းထိုၵ်ႇၺႃးယဝ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃးၽွၼ်းလီၼၼ်ႉထႅင်ႈ။ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မဵတ်ႉတႃႇဢီးလူ သြႃႇသမႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၼၼ်ႉ မျႃႉထွၵ်ႈမျွၵ်ႈပၼ်ပီႈၼွင်ႉတႆးႁဝ်းၶႃႈထႅင်ႈ လႆႈၶိုၼ်ႈယႂ်ႇတူဝ်ႈတွၼ်းလီ သေဢွၼ်တွၼ်းသေၵဝ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈမီးငိုၼ်းၶမ်း ႁွမ်သိမ်းၵဵပ်းၵၼ်ၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယံ တူင်ႇၼိမိတ္တံ ဢဝမင်ႇၵလံႇၸ ယေႃး ၸ မၼႃႇပေႃး သၵုၼသ်ႉသ သတ်ႉတေႃး ပႃႇပၵႁေႃးတု သုပိၼံ ဢၵၼ်ႇတံ။ ပုတ်ႉထႃႇၼုၽႃႇဝေႇၼ ဝိၼႃႇသမၼ်ႇတု။ ယံ တုၼိမိတ်တံ ဢဝမင်ႇၵရၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုပီႇၼံ ဢၵၼ်ႇတံ။ ထမ်ႇမႃႇၼုၽႃႇဝေႇၼ ဝိၼႃႇသမၼ်ႇတု။ ယံ တုၼိမိတ်တံ ဢဝမင်ႇၵရၼ်ႇၸ ယေႃး ၸ မၼႃႇပေႃး သၵုၼသ်သ သတ်ႉတေႃး ပႃႇပၵႁေႃးတု သုပီႇၼံ ဢၵၼ်ႇတံ။ သင်ႇၶႃႇၼုၽႃႇဝေႇၼ ဝိၼႃႇသမၼ်ႇတု။